2026 ၼႆၶႃႈ။ မိူဝ်ႈၼႆႉၵေႃႈ မႃးႁူပ်ႉၺႃးၶႃႈႁဝ်း ၸၢႆးဝၼ်း ထႅင်ႈဝၼ်းၼိုင်ႈၼႆၶႃႈၼေႃႈ။ ဢွၼ်တၢင်းသုတ်းၵေႃႈ ယွၼ်းၼပ်ႉယမ်ထိုင် သင်ႇၶႃႇၸဝ်ႈ လႄႈ ပေႃႈထဝ်ႈမႄႈၵႄႇ ပေႃႈမႄႈပီႈၼွင်ႉ ၵူၼ်းမိူင်းတႆးႁဝ်းၶဝ် ၵူႈၸၢဝ်းၶိူဝ်း ၼႂ်းၽႅၼ်ႇလိၼ်ၸိုင်ႈတႆးႁဝ်းၶႃႈ တင်းမူတ်းတင်းသဵင်ႈၼႆၶႃႈၼေႃႈ။ ဢၼ်ပီႈၼွင်ႉၶဝ်လၢတ်ႈမႃးဝႃႈ ၼပ်ႉယမ်ၵူႈၸၢဝ်းၶိူဝ်း ဢၼ်ဝႃႈၼၼ်ႉ ပဵၼ်ဢၼ်ယိၼ်းလီယိၼ်းၸူမ်းၼႆၶႃႈၼေႃႈ။ ၵွပ်ႈပိူဝ်ႈဝႃႈ ၶႃႈႁဝ်းၸၢႆးဝၼ်းၵေႃႈ ၼပ်ႉယမ်ၵူႈၸၢဝ်းၶိူဝ်းယူႇ။ ၵူၺ်းၵႃႈ ဢၼ်ၶႃႈႁဝ်းဢမ်ႇလႆႈၼပ်ႉယမ်ၼႆႉ ပဵၼ်ၸုမ်းဢၼ်ယိပ်းၵွင်ႈၵၢင်ႇသေ ပေႉၵိၼ်ပေႃႈမႄႈပီႈၼွင်ႉၵူၼ်းမိူင်းၵူၺ်းၼႆၶႃႈၼေႃႈ။ ဢၼ်ႁဝ်းၶႃႈ ပေႃႈမႄႈပီႈၼွင်ႉၵူၼ်းမိူင်းၼၼ်ႉ ဢမ်ႇဝႃႈၵူၼ်းၸၢဝ်းၶိူဝ်းလႂ်ၼႆၵေႃႈ မၼ်းပဵၼ်ႁူဝ်ၸႂ်တီႈၽႅၼ်ဝႆႉ ၽႅၼ်ႁူဝ်ၸႂ်ၶႃႈ ၽႅၼ်ဝႆႉတီႈလဵဝ်ၵၼ်လႄႈ ၶႃႈႁဝ်းၸၢႆးဝၼ်း ယွၼ်းယုၵ်ႉယွင်ႈဢဝ်ၵုင်ႇမုၼ်ၵူႈၸၢဝ်းၶိူဝ်း ဝႆႉၽဵင်ႇပဵင်းၵၼ် တင်းမူတ်းတင်းသဵင်ႈ ဢမ်ႇဝႃႈၸၢဝ်းၶိူဝ်းလဵၵ်ႉ ဢမ်ႇဝႃႈၸၢဝ်းၶိူဝ်းယႂ်ႇ ႁဝ်းၶႃႈတိုၼ်းမီး ႁူဝ်ၸႂ်မိူၼ်ၵၼ်ၵူႈၵေႃႉၼႆလႄႈ ၶႃႈႁဝ်းၸၢႆးဝၼ်း ၸင်ႇဢွၵ်ႇမႃးယွၼ်းၼွမ်း ၵူႈၵေႃႉၵူႈၵူၼ်း ဢၼ်ပဵၼ်ပေႃႈမႄႈပီႈၼွင်ႉၵူၼ်းမိူင်း ၸိူဝ်ႉၶိူဝ်းၼႂ်းမိူင်းတႆးႁဝ်းၶႃႈ တင်းမူတ်းတင်းသဵင်ႈၼႆၶႃႈၼေႃႈ။ ဢေႃႈၶႃႈ ၼႂ်းဝၼ်းမိူဝ်ႈၼႆႉၵေႃႈ ၶႃႈတေၵဵပ်းဢဝ်ၶၢဝ်ႇ SSPP ဢမ်ႇႁူႉလွင်ႈၵၢၼ်ဝၢၼ်ႈၵၢၼ်မိူင်းလႄႈသင် ယဝ်ႉၵေႃႈ ဢၼ်သိုၵ်းမၢၼ်ႈ တႃႇတေၽဵဝ်ႈလႆႈၶိုၼ်းတင်းမိူင်းမိတ်ႈ တင်းၸိူဝ်းၼႆႉလႄႈသင်ၼႆၶႃႈၼေႃႈ။ ၵွပ်ႈပိူဝ်ႈဝႃႈ ပိူင်ပဵၼ်ၵၢၼ်ၸိူဝ်းၼႆႉ မၼ်းပဵၼ်ပိူင်ပဵၼ်ၵၢၼ်ဢၼ်တီႈဝႃႈ ႁဝ်းၶႃႈတေႁဵတ်းၸိူင်ႉႁိုဝ် ႁဝ်းၶႃႈတေယူႇၵႂႃႇၸိူင်ႉႁိုဝ် ႁဝ်းၶႃႈတေပဵၼ်မႃးၸိူင်ႉႁိုဝ် ဢၼ်ဝႃႈၼၼ်ႉ ၶႃႈႁဝ်းတေၵဵပ်းဢဝ်ၶၢဝ်ႇ ဢၼ်တီႈဝႃႈ SSPP ဢမ်ႇႁူႉၵၢၼ်မိူင်းၼၼ်ႉ ဢိတ်းၼိုင်ႈၶႃႈၼေႃႈ။ ဢမ်ႇႁူႉၵၢၼ်မိူင်းၼၼ်ႉ ဢိတ်းၼိုင်ႈၶႃႈ။ ဢမ်ႇႁူႉၵၢၼ်မိူင်းလႄႈ ဢမ်ႇတင်ႈၸႂ်ႁဵတ်းၵၢၼ်မိူင်း ဢၼ်ဝႃႈၼၼ်ႉ ၶႃႈႁဝ်းတေမႃးၵဵပ်းတေႃႉတႆႇၶႆႈၼႄပီႈၼွင်ႉၶဝ်ၵႂႃႇ။ ၵွပ်ႈပိူဝ်ႈဝႃႈသင်လႄႈၼႆ ဢၼ်ၼႆႉမၼ်းတေပဵၼ် ၽူႈႁၵ်ႉၸိူဝ်ႉၸၢတ်ႈႁဝ်းၶဝ် သူင်ႇမႃးပၼ်ၶႃႈႁဝ်းၸၢႆးဝၼ်းဢိတ်း ႁႂ်ႈၽတ်းႁေႃးလႄႈ ဢွၵ်ႇပၼ်ၶၢဝ်ႇဢိတ်းၼိုင်ႈၼႆၶႃႈၼေႃႈ။ ဢေႃႈၶႃႈ ဢၼ်တီႈၸၢႆးဝၼ်းႁဝ်းၶႃႈ လၢတ်ႈၶၢဝ်ႇမႃးၵူႈဝၼ်းဝၼ်းၼႆႉၼႆၶႃႈၼေႃႈ။ ဢၼ်ၸၢႆးဝၼ်းႁဝ်းၶႃႈ လၢတ်ႈၶၢဝ်ႇမႃးၵူႈဝၼ်းဝၼ်းၼႆႉ ၵေႃႉသူင်ႇၶၢဝ်ႇၼၼ်ႉ ပဵၼ်ၵေႃႉဢၼ်ႁူႉႁၼ်ၸွမ်းလွၵ်းလၢႆးပိူင်ပဵၼ် ၼႂ်းမုၵ်ႉၸုမ်း SSPP တႄႉၶႃႈယဝ်ႉ။ ဢၼ် SSPP ၶဝ်ႁဵတ်းၵၢၼ်ယူႇၼႂ်းဝၼ်းမိူဝ်ႈၼႆႉ ၵၢၼ်ဝၢၼ်ႈၵၢၼ်မိူင်း ၶိုဝ်းၼႂ်းၶူဝ်းၶဵဝ် ဢမ်ႇဝႆႉပဵၼ်လွင်ႈယႂ်ႇသင်သေဢၼ်သေလွင်ႈ ၼၼ်ႉပဵၼ်ၵၢၼ်သုၼ်ႇတူဝ်လႄႈ ႁႂ်ႈလုၵ်ႈလၢင်းၼၢင်းမေးၶဝ် လႆႈၼုင်ႈလႆႈၵိၼ်ၵူၺ်းၶႃႈဝႃႈ။ ၼႆႉပဵၼ်ၸိူင်ႉႁိုဝ်ၶႃႈ။ ဢၼ်ၼႆႉပဵၼ်ၸိူင်ႉၼၼ်တႄႉတႄႉၶႃႈၼႃႇ။ မိူၼ်ၸိူင်ႉၼင်ႇ ၶဝ်ၵႂႃႇယူႇတီႈလႂ်ၵေႃႈ ၶဝ်ႁဵတ်းပၢႆးမၢၵ်ႈမီး၊ ၵူၺ်းၵႃႈ ပၢႆးမၢၵ်ႈမီးၶဝ်ၼၼ်ႉ ႁဵတ်းတႃႇပုၼ်ႈသုၼ်ႇတူဝ်ၶဝ်။ ၵူၺ်းၵႃႈ ၶဝ်သမ်ႉၶိုၼ်းၵဵပ်းၶွၼ်ႇ ယွၼ်းၵိၼ်ၶဝ်ႈပေႃႈမႄႈပီႈၼွင်ႉၵူၼ်းမိူင်းၼၼ်ႉ ၶႃႈႁဝ်းဢမ်ႇပွင်ႇၸႂ်တီႈၼႆႈ။ ဢၼ်တီႈၶႃႈႁဝ်းဢမ်ႇပွင်ႇၸႂ်ၼႆႉၵေႃႈ ပေႃႈမႄႈပီႈၼွင်ႉၵူၼ်းမိူင်းၶႃႈၵေႃႈ တိုၼ်းတေၶႂ်ႈႁူႉဝႃႈ မၼ်းပဵၼ်လွင်ႈသင်လႄႈ ၶူဝ်းၶဵဝ်ၶဝ်ႁဵတ်းၸိူင်ႉၼၼ်။ ၵွပ်ႈပိူဝ်ႈဝႃႈ ၵၢၼ်ယိပ်းၵွင်ႈၼႆႉ ၶဝ်ဢမ်ႇဢၢၼ်းဢဝ်ဝၢၼ်ႈဢဝ်မိူင်းၶႃႈ။ ၵၢၼ်ယိပ်းၵွင်ႈၼႆႉ ၶဝ်ဢမ်ႇဢၢၼ်းတိုၵ်းၽူႈမိူၵ်ႈမႆႈၶႃႈ။ ၵၢၼ်ယိပ်းၵွင်ႈဢၼ်ဝႃႈၼႆႉ ဢၢၼ်းဝႆႉလွၵ်ႇငိုတ်ႈပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶႃႈၵူၺ်း။ ဢၼ်ၼႆႉပဵၼ်ၽႅၼ်ၵၢၼ်တမ်းဝၢင်းဝႆႉ ၼႂ်းမုၵ်ႉၸုမ်းပႃႇတီႇမႂ်ႇသုင်ၸိုင်ႈတႆးဢၼ်ဝႃႈၼၼ်ႉ မႃးတဵမ်မိူဝ်ႈၶဝ်တေၸႃႉယိုတ်းဢႃႇၼႃႇၸဝ်ႈမႄႈၼၢင်းႁိူၼ်းၶမ်းၼၼ်ႉ ႁူဝ်ပၢၵ်ႇတဵမ်ၼႆ ၽႂ်တေထဵင်လႆႈ။ ၵွပ်ႈပိူဝ်ႈၼၼ်လႄႈ ပေႃးၶဝ်ဢမ်ႇႁဵတ်းၸိူင်ႉၼၼ်ၼႆ ပေႃးၼႆၸိုင် လွင်ႈၽွမ်ႉႁူမ်ႈ SSPP လႄႈ RCSS ၼႆႉ မၼ်းပဵၼ်မႃးၶၢဝ်းတၢင်းႁိုင်ယဝ်ႉ။ ၵူၺ်းၵႃႈ ႁဵတ်းသင်လႄႈ မၼ်းဢမ်ႇပဵၼ်မႃးလႆႈလႃႇ။ ႁဵတ်းသင်လႄႈ မၼ်းဢမ်ႇပဵၼ်မႃးလႆႈလႃႇ။ မၼ်းတေႁိုဝ်ပဵၼ်လႆႈလႃႇ။ ၽၢႆႇၼိုင်ႈႁဵတ်းၵၢၼ်တႃႇၸိူဝ်ႉၸၢတ်ႈ၊ ၽၢႆႇၼိုင်ႈဢၢၼ်းႁဵတ်းၵၢၼ်ႁူမ်ႇလူမ်ႈပေႃႈမႄႈပီႈၼွင်ႉၵူၼ်းမိူင်း၊ ၽၢႆႇၼိုင်ႈဢၢၼ်းႁဵတ်းၵၢၼ်တႃႇၵႅတ်ႇၶႄၽႅၼ်ႇလိၼ်မႄႈမိူင်းတႆးႁဝ်းၶႃႈ။ ဢၼ်ၼႆႉမၼ်းတေႁိုဝ်ၵႂႃႇၸွမ်းၵၼ်လႆႈၶႃႈ။ ထႅင်ႈၽၢႆႇၼိုင်ႈသမ်ႉ ဢၢၼ်းလွၵ်ႇလႅၼ်ၵိၼ်ပေႃႈမႄႈပီႈၼွင်ႉၵူၼ်းမိူင်း၊ ဢၢၼ်းၶၢႆၵိၼ်ဝၢၼ်ႈ ဢၢၼ်းၶၢႆၵိၼ်ၽႅၼ်ႇလိၼ်ဝၢၼ်ႈမိူင်း၊ ဢၢၼ်းတဵၵ်းတဵင်ႁႂ်ႈၵူၼ်းမိူင်းတူၵ်းတႅမ်ႇ ႁဵတ်းၼႆ မၼ်းတေႁိုဝ်ႁူမ်ႈၵၼ်လႆႈၶႃႈလႃႇ။ ၶႃႈႁဝ်းယုမ်ႇယမ်ဝႃႈ ႁူဝ်ပၢၵ်ႇတဵမ်ၼႆႉ ၽၢႆႇဢၼ်တေႁဵတ်းပၼ်ပုၼ်ႈတႃႇပေႃႈမႄႈပီႈၼွင်ႉၵူၼ်းမိူင်းၼၼ်ႉ ၸုမ်းသိုၵ်းမိူၵ်ႈ ၵူႈၸုမ်းၸုမ်း တိုၼ်းဢမ်ႇႁၼ်လီၵမ်ႉထႅမ်ၼႆ ၶႃႈႁဝ်းၸၢႆးဝၼ်းႁၼ်ထိုင်ဝႃႈ ပဵၼ်ႁူဝ်ပၢၵ်ႇတဵမ်ၶႃႈ။ ၵူၺ်းၵႃႈ ၸႃႉဢၼ် ၶဝ်ပဵၼ်ၸုမ်းသိုၵ်းမိူၵ်ႈ ဢမ်ႇၵျိူၵ်ႈၶဝ်ၼၼ်ႉ ၵူၺ်းၵႃႈ ၵူၼ်းမိူင်း ၽွမ်ႉတႃႇတေမွပ်ႈဢၢပ်ႈပၼ်ႁူဝ်ၸႂ်လႄႈ ၵမ်ႉထႅမ်ပၼ်ႁႅင်းၶဝ်တဵမ်ႁူဝ်ပၢၵ်ႇ။ ဢၼ်ၼႆႉ ၶႃႈႁဝ်းၸၢႆးဝၼ်း ယုမ်ႇယမ်ဝႃႈ ၵူၼ်းမိူင်းတႃဢမ်ႇဝွတ်ႈ ၵူၼ်းမိူင်းဢမ်ႇလႆႈ မိူၼ်ၸိူင်ႉၼင်ႇ ဢၼ်တီႈၶဝ်လႆႈႁၼ်လႄႈ လႆႈႁဵတ်းၵႂႃႇၸိူဝ်းၼၼ်ႉၼႆႉ ၵူၼ်းမၼ်းယူႇပႃႈတႂ်ႈတႃၵူၼ်းမိူင်းႁဝ်းၶႃႈလၢႆလၢႆ။ ၵူၺ်းၵႃႈ ဢၼ်တီႈႁဝ်းၶႃႈ ပေႃႈမႄႈပီႈၼွင်ႉၵူၼ်းမိူင်း လႆႈႁၼ်ယူႇၼႂ်းဝၼ်းမိူဝ်ႈၼႆႉ ပဵၼ်ယွၼ်ႉသင်လႃႇ။ ပဵၼ်ယွၼ်ႉဝႃႈ ၵၢၼ်ၸိူဝ်ႉၸၢတ်ႈ ၵၢၼ်ဝၢၼ်ႈမိူင်း ၵၢၼ်ၽႃႇသႃႇ ႁဵတ်းၵႂႃႇလူၺ်ႈဢမ်ႇမီးတၢင်းႁူႉ ႁဵတ်းၵႂႃႇလူၺ်ႈဢမ်ႇၸွမ်းပၵ်းပိူင်ဝၢၼ်ႈမိူင်း ဢၼ်ဝႃႈၼၼ်ႉ ပဵၼ်ၼႂ်းၸုမ်းၶူဝ်းၶဵဝ်ၼႆႉၵမ်းသိုဝ်ႈၶႃႈယဝ်ႉ။ ၸုမ်းၶူဝ်းၶဵဝ်ဢၼ်ဝႃႈၼႆႉ မၼ်းလုၵ်ႉတီႈလႂ်မႃးလႃႇ။ တီႈတႄႉတႄႉ မၼ်းလုၵ်ႉမႃးတီႈၸဝ်ႈၾႃႉ။ ၵူၺ်းၵႃႈ ၽိူဝ်ႇဝႃႈ မီးလုၵ်ႈဢွၼ်ႇၵျွင်း ဢၼ်ႁူမ်ႈတင်းလုၵ်ႈဢွၼ်ႇၵျွင်းမိူင်းမၢၼ်ႈၼၼ်ႉ သေ ၶိုၼ်းမႃးယိုတ်းဢႃႇၼႃႇ ၸဝ်ႈမႄႈၼၢင်းႁိူၼ်းၶမ်း ပေႃးလႆႈပၢႆႈဢွၵ်ႇၼႂ်းမိူင်းတႆးၼၼ်ႉ ပဵၼ်ယွၼ်ႉၽႂ်ၼႆ ပဵၼ်ယွၼ်ႉဢၢႆႈသိူဝ်ထဝ်ႈ ႁိုဝ် မႃထဝ်ႈၼၼ်ႉၵူၺ်း။ တီႈတႄႉတႄႉၼႆႉ သိူဝ်ၼႆႉ မၼ်းၶိုၼ်းၶူပ်းလုၵ်ႈမၼ်းၶိုၼ်းၼႃႇ မၼ်းၶိုၼ်းၶူပ်းၶိူဝ်းမၼ်းၶိုၼ်း။ ၵူၺ်းၵႃႈ ဢၢႆႈတူဝ်ၼႆႉ မၼ်းတေပဵၼ်မႃဝႆႉ မၼ်းပဵၼ်မႃၶႅၼ်လုၵ်ႈ မၼ်းမေႃသူတ်ႉသူတ်ႉၸုပ်ႇၸုပ်ႇ ၸွမ်းလုပ်ႇၸွမ်းဢဵၼ်ၵူၺ်းၼႃႇ။ ၵူၺ်းၵႃႈ မိူဝ်ႈလဵဝ်ၼႆႉ မၼ်းသူတ်ႉသူတ်ႉၸုပ်ႇၸုပ်ႇ ၸွမ်းလုပ်ႇၸွမ်းဢဵၼ်တႆးႁဝ်းၶႃႈ တေဢမ်ႇမီးသင်ယဝ်ႉၶႃႈ။ ၵိုတ်းတီႈငၢမ်ႈၶႃၵူၺ်းယဝ်ႉၶႃႈ တီႈဢၼ်မၼ်းပႆႇလုတ်ႇၼႃႇ။ ၵူၺ်းၵႃႈ တီႈငၢမ်ႈၶႃၼၼ်ႉ မၼ်းပႆႇလုတ်ႇၼႆၵေႃႈ မၼ်းပေႃးတဵမ်သူပ်းမၼ်းဝႆႉယူႇၵူႈဝၼ်းယဝ်ႉၶႃႈၼၼ်ႉၼႃႇ။ တဵမ်ၵူၼ်းဝၢၼ်ႈၵူၼ်းမိူင်း တဵမ်လုၵ်ႈဢွၼ်ႇၵူၼ်းလူင် ပိူၼ်ႈတိုၼ်းလၢတ်ႈဝႃႈ ဢၢႆႈပႅတ်ႉလၢႆ ဢၢႆႈယွၵ်းယူႇၼၼ်ႉ ၵမ်းသိုဝ်ႈၶႃႈၼႃႇ။ ဢေႃႈ ဢၼ်ၼႆႉၶႃႈ မီးထႅင်ႈၶၢဝ်ႇလၢႆလွင်ႈလၢႆဢၼ်ဢေႃႈ။ ၵူၺ်းၵႃႈ ဢမ်ႇပႆႇတႅတ်ႈတေႃးလီလႄႈ ၶႃႈဢမ်ႇပႆႇၸၢင်ႈလၢတ်ႈၼႄပီႈၶဝ်ၶႃႈ။ ၶႃႈၵေႃႈတိုၵ်ႉၸွမ်းၸၢမ်းတူၺ်းထႅင်ႈ လၢႆလၢႆၵေႃႉယူႇၶႃႈ။ လွင်ႈမိူင်းတႆးပွတ်းႁွင်ႇလႄႈပွတ်းဢွၵ်ႇၶူင်း ၵွပ်ႈပႆႇယိုၼ်ယၼ်တႅတ်ႈတေႃးလီလႄႈ ၶႃႈဢမ်ႇပႆႇၸၢင်ႈလၢတ်ႈလႆႈလီလီ။ ပေႃးၶႃႈသွပ်ႇလႆႈလီလီယဝ်ႉ ၸွင်ႇမွၵ်ႇလၢတ်ႈၼႄၶႃႈၼႃႈ။ မိူဝ်ႈဢၼ်ၶႃႈယူႇၼႂ်းၼႃႈတီႈၸိူဝ်းၼႆႉ ၶႃႈႁဝ်းတေပိုတ်ႇတူဝ်တႄႉၵေႃႈဢမ်ႇၸၢင်ႈ။ ၵူၺ်းၵႃႈ ၸၢႆးဝၼ်းယႃႇလၢတ်ႈဝႃႈ ပဵၼ်ၶႃႈႁဝ်းၵေႃႉသူင်ႇၶႃႈၼႃႈၼႆ ဝႆႉၸႂ်လႆႈတဵမ်ႁူဝ်ပၢၵ်ႇၶႃႈ။ ဝႆႉၸႂ်လႆႈတဵမ်ႁူဝ်ပၢၵ်ႇၶႃႈ။ ဢမ်ႇလၢတ်ႈပႃးလႃးလႃး။ ၵွပ်ႈပိူဝ်ႈၼၼ်လႄႈ ၶၢဝ်ႇၵူႈလွင်ႈလွင်ႈ ဢၼ်ႁဝ်းၶႃႈ ပဵၼ်ၵူၼ်းမႃးၼင်ႈသေလၢတ်ႈလႄႈ ၵူၼ်းဢၼ်သူင်ႇၶၢဝ်ႇ ဢမ်ႇလႆႈၼင်ႈႁေလၢတ်ႈၼၼ်ႉ ၽႂ်ၵတ်ႉၶႅၼ်ႇသေၽႂ်။ ၵဝ်ၶႃႈယုမ်ႇယမ်ဝႃႈ ၵူၼ်းဢၼ်ဢဝ်ၶၢဝ်ႇလႄႈ သူင်ႇၶၢဝ်ႇပၼ်ၵေႃႉလၢတ်ႈၶၢဝ်ႇၼၼ်ႉ ၵတ်ႉၶႅၼ်ႇသေပိူၼ်ႈမူတ်းမူတ်းၶႃႈ။ မိူၼ်ၸိူဝ်ႉၵဝ်ၶႃႈၸၢႆးဝၼ်းၼႆႉ တေၵႂႃႇမီးတီႈၵတ်ႉၶႅၼ်ႇတီႈလႂ်ၶႃႈ၊ မီးတီႈၵတ်ႉၶႅၼ်ႇၶႃႈ၊ ၵူၺ်းၵႃႈႁတ်းလၢတ်ႈၵူၺ်း။ ၵူၼ်းတီႈဢဝ်ၶၢဝ်ႇၼႂ်းမုၵ်ႉၸုမ်းၶဝ်ႁေ ဢွၵ်ႇမႃးလၢတ်ႈၼႄၶၢဝ်ႇၼၼ်ႉ ပဵၼ်ၵူၼ်းၵတ်ႉၶႅၼ်ႇ ပၢႆးမၢၵ်ႈမီးတဵမ်ထူၼ်ႈ လႄႈ ပၢႆးဝူၼ်ႉဢွၵ်းဢေႃလႅတ်းသႅဝ်းလႄႈ ၸင်ႇလႆႈဝႃႈ ၶၢဝ်ႇၼၼ်ႉမႃးတီႈၽူႈႁတ်းႁၢၼ်။ ဢၼ်ၼႆႉပဵၼ်လွင်ႈတႄႉၶႃႈ။ ဢၼ်ၼႆႉပဵၼ်လွင်ႈတႄႉၶႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈဝႃႈ ႁဝ်းၶႃႈ ပေႃႈမႄႈပီႈၼွင်ႉၵူၼ်းမိူင်း ပဵၼ်ၸိူင်ႉႁိုဝ်ၶႃႈလႃႇ၊ ၼႂ်းပိူင်ပဵၼ်ဢၼ်ၼႆႉ တေႁဵတ်းၸိူင်ႉႁိုဝ်လႄႈ ႁႂ်ႈပွင်ႇၸႂ်ၶႃႈလႃႇ၊ မၼ်းတေဢမ်ႇပွင်ႇၸႂ်လႆႈၶႃႈၼႃႇ၊ မၼ်းတေဢမ်ႇပွင်ႇၸႂ်လႆႈ။ ၵွပ်ႈပိူဝ်ႈဝႃႈ ၵၢၼ်ပွင်ႇၸႂ်ၼၼ်ႉ မၼ်းတေယူႇဝႆႉ ၼႂ်းဢွၵ်းဢေႃၵူၼ်းလူင် ၽူႈႁၵ်ႉၸိူဝ်ႉၸၢတ်ႈႁဝ်းၶဝ်ၼၼ်ႉၶႃႈယဝ်ႉ။ မၼ်းတေယူႇ ၼႂ်းႁူဝ်ၸႂ် ၽူႈႁၵ်ႉၸိူဝ်ႉၸၢတ်ႈႁဝ်းၶဝ် ယူႇၵူႈၵေႃႉၶႃႈၼၼ်ႉ။ ၵူၺ်းၵႃႈ ႁဵတ်းသင်လႄႈ ၼႂ်းဝၼ်းမိူဝ်ႈၼႆႉ ၶူဝ်းၶဵဝ်သမ်ႉႁဵတ်းတေႃႇ ပေႃႈမႄႈပီႈၼွင်ႉၵူၼ်းမိူင်းႁဝ်း ဢၼ်တီႈဝႃႈ သိုၵ်းတႆးႁဝ်းဢမ်ႇယိုဝ်းၵၼ်ၼႆ ပေႃႈမႄႈပီႈၼွင်ႉၵူၼ်းမိူင်းႁဝ်း ၶႃႈလီၸႂ်ဢေႃႈ။ ၵူၺ်းၵႃႈ ႁဵတ်းသင်လႄႈ သိုၵ်းၶူဝ်းၶဵဝ်သမ်ႉ ပေႉၵိၼ်ပေႃႈမႄႈပီႈၼွင်ႉၵူၼ်းမိူင်းႁဝ်း တွၼ်ႈၼိုင်ႈယဝ်ႉတွၼ်ႈၼိုင်ႈ ႁဵတ်းၼႆယူႇတိၵ်းတိၵ်း။ တႃႇတေဢုပ်ႉပိူင်ႇ ႁႂ်ႈမၼ်းပဵၼ်မိူင်းဢၼ်ၵွၼ်းၶေႃ လွတ်ႈလႅဝ်းတႆးတႆးႁဝ်းၶိုၼ်း လႄႈ ၸုမ်းၸၢဝ်းၶိူဝ်းၼႂ်းမိူင်းတႆးႁဝ်းၶိုၼ်းၼၼ်ႉ ၽႂ်လႃႇဢမ်ႇၽွမ်ႉ၊ ၽႂ်လႂ်လႃႇဢမ်ႇႁဵတ်းတႄႉ။ သမ်ႉတေၼႄးၽၢႆႇတၢင်းၸၢၼ်း သမ်ႉတေၼႄးသိုၵ်းၶူဝ်းလၢႆး လူင်းလၢႆးမိုဝ်းၵိုတ်းတိုၵ်း NCA။ ၵူၺ်းၵႃႈ ဢၼ်ၶဝ်လူင်းလၢႆးမိုဝ်းၵိုတ်းတိုၵ်း NCA ၼၼ်ႉ တွင်းမၼ်းမီးၽွၼ်းလီၼႄႇ။ တႃၵေႃႈဢမ်ႇလႆႈဝၢတ်ႇၶႃႈလူး ႁၼ်ယူႇၶႃႈၼႃႇ ႁၼ်ယူႇၶႃႈၼႃႇ။ ၵူၺ်းၵႃႈ ဢၼ်ဢမ်ႇလႆႈလူင်းလၢႆးမိုဝ်းၵိုတ်းတိုၵ်း NCA သမ်ႉပႂ်ႉမုင်ႈမွင်းတီႈၶူဝ်မၢႆပၢင်လူင်ၼၼ်ႉ ပေႃႈမႂ်းၵေႃႉလႂ်တေမႃးမွပ်ႈဢၢပ်ႈပၼ်မႂ်းလႃႇ။ မႄႈမႂ်းၵေႃႉလႂ်တေမႃးဢဝ်ပဵၼ်ၼင်သိုဝ် ပဵၼ်လိၵ်ႈလၢႆးပၢႆးပေႇ မႃးတႅမ်ႈတၢင်ႇဢၢပ်ႈပၼ်မိူင်းတႆး မိူၼ်ၸိူင်ႉၼင်ႇမႂ်းႁဵတ်းယူႇၼႂ်းဝၼ်းမိူဝ်ႈၼႆႉလႃႇ။ ပေႃးထၢမ်ၸိူင်ႉၼၼ် သမ်ႉတေတွပ်ႇၵၼ်ၸိူင်ႉႁိုဝ်ၶႃႈလႃႇ။ ၵဝ်ၶႃႈပႅင်းၸင်းၼႃႇ ဢၼ်တီႈလၢတ်ႈယဝ်ႉဢမ်ႇႁဵတ်းၸွမ်း လၢတ်ႈယဝ်ႉဢမ်ႇပွင်ႇၸႂ် လၢတ်ႈယဝ်ႉဢမ်ႇမီးဢွၵ်းဢေႃ။ ၵူၼ်းၸိူဝ်းၼႆႉ တေယူႇၵႂႃႇၵေႃႈ ၼၵ်းၼမ်ႉၼၵ်းလိၼ် ႁႃၵိၼ်ၼိူဝ်လင်ၵူၼ်းမိူင်း တႃႇဝႃႈတေပႆပၢႆးမၢၵ်ႈမီး။ မၼ်းမၢၵ်ႈမီး မိူဝ်ႈမၼ်းမီးဢႃႇၼႃႇၼႆႉ ပေႃးလင်မၼ်းတၢႆၵႂႃႇယဝ်ႉ ပေႃးဢၼ်ပဵၼ်လုၵ်ႈမေးမၼ်းၼႃႇ တိုၼ်းၵွတ်ႇၽၢၼ်ၵႂႃႇၵမ်းသိုဝ်ႈ။ ၶႃႈႁဝ်းလၢတ်ႈၸိူင်ႉၼႆၵူၺ်း ဢမ်ႇၸႂ်ႈဝႃႈၵိၼ်ႁေႃးၶႃႈ ပဵၼ်လွင်ႈတႄႉၶႃႈၼႃႇ ပဵၼ်လွင်ႈတႄႉၶႃႈ။ ၼႃႇ ပဵၼ်ၸိူင်ႉႁိုဝ်ၶႃႈ။ ယဝ်ႉၵေႃႈ ဢၼ်တီႈၶူဝ်းၶဵဝ်ၶဝ်ႁဵတ်းယူႇၼႂ်းဝၼ်းမိူဝ်ႈၼႆႉ ပွင်ႇဝႃႈသင် ႁဵတ်းသင် ဢၼ်တီႈယူႇၼၼ်ႉ ပဵၼ်ၸိူင်ႉႁိုဝ် မီးၸိူင်ႉႁိုဝ်။ ပဵၼ်ၸိူင်ႉႁိုဝ်ၶႃႈ။ ၵမ်းၼႆႉ ၶႃႈႁဝ်းတေဢဝ်တီႈၼႂ်းၸႄႈဝဵင်းၵေးသီးထႅင်ႈဢိတ်းၼိုင်ႈၶႃႈၼေႃႈ။ ဢၼ်ၼႆႉၵေႃႈ လၢတ်ႈမႃးထႅင်ႈဝႃႈ တီႈၵုင်းမိူတ်ႈ ၽၢႆႇဢွၵ်ႇဝဵင်းၵေးသီး တီႈၵုင်းမိူတ်ႈၼႆၶႃႈၼႃႇ ၽၢႆႇဢွၵ်ႇဝဵင်းၵေးသီး ဢၼ်ပဵၼ်ၸုမ်းၵျႃးၽႅၼ်ႉၶဝ်ၼႆႉ ဢဝ်ၽႅၼ်ႇလဵၵ်းလူင်းသေ ၽႅၼ်ႇလဵၵ်း ဢၼ်ပိူၼ်ႈမုင်းႁိူၼ်းၼၼ်ႉၶႃႈၼႃႇၼေႃႈ ဢၼ်ၼႆႉမႃးလွမ်ႉဝႆႉ ႁဵတ်းႁူဝ်ႉလူင်တႄႉတႄႉဝႃႈသေ ယူႇဝႆႉတီႈၵုင်းမိူတ်ႈၼၼ်ႉ ၽႂ်ၵေႃႈပဵၼ်ၵူၼ်းပႂ်ႉယၢမ်းလႃႇ။ ၸုမ်းသိုၵ်းၶူဝ်းၶဵဝ် ပဵၼ်ၵူၼ်းပႂ်ႉယၢမ်း ဢၼ်ဢဝ်မၢၵ်ႇၶဝ်ႈတဝ်ႈၼမ်ႉ တေႃႉသူင်ႇပၼ်ၸုမ်းၵျႃးၽႅၼ်ႉ ၸုမ်းၼႆႉသမ်ႉ ပဵၼ်ၸုမ်းဢၢႆႈမူၼ်းၶဝ်ၶႃႈဢေႃႈ။ ပီႈၸၢႆးဝၼ်း ၸွင်ႇႁူႉၶႃႈၼႄႇ။ ဢၼ်တီႈၶႃႈႁဝ်းႁူႉႁၼ်ၸွမ်းမႃး ၶၢဝ်းတၢင်း 1 ပီၼႆႉ ဢၼ်ပီႈၸၢႆးဝၼ်းႁဝ်းၶႃႈ ဢမ်ႇႁတ်းလၢတ်ႈဢွၵ်ႇၸိုဝ်ႈတီႈယူႇၼၼ်ႉ တီႈမၼ်းပဵၼ်တီႈၼၼ်ႈတီႈၼႆႈ ဢၼ်ၵူဝ်တုမ်ႉတိူဝ်ႉၺႃးၵူၼ်းမိူင်းဢၼ်ဝႃႈၼၼ်ႉ ဢမ်ႇလူဝ်ႇၵူဝ်ယဝ်ႉၶႃႈ ၼႂ်းဝၼ်းမိူဝ်ႈၼႆႉ။ လၢတ်ႈပၼ်ပႃးၽွင်ႈၶႃႈ တီႈယူႇတၼ်းသဝ်းၶဝ်ၼၼ်ႉ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈၶဝ်ႁဵတ်းယူႇၼႆႉ ဢၼ်တီႈဢဝ်ၶဝ်ႈဢဝ်ၼမ်ႉ ႁႃသိုဝ်ႉၽၵ်း ၸိူဝ်းၼႆႉသမ်ႉပဵၼ် ၸုမ်းသိုၵ်းၶူဝ်းၶဵဝ် SSPP ဢၼ်ဢဝ်ၶဝ်ႈၵႂႃႇသူင်ႇပၼ်တၢင်းၼႂ်း သမ်ႉပဵၼ်ၸုမ်းသိုၵ်းဝႃႉ။ ပေႃးဝႃႈၵူၼ်းလူင်သိုၵ်းဝႃႉၶဝ် ၶဝ်ႈၵႂႃႇတၢင်းၼႂ်းၼႆၸိုင် ၵူၼ်းဢၼ်ပဵၼ်လုၵ်ႈၼွင်ႉတပႄး ၸုမ်းသိုၵ်းဝႃႉ ဢၼ်ၶဝ်ႈၵႂႃႇတၢင်းၼႂ်းၼၼ်ႉ တေမႃးပႂ်ႉဢဝ်ႁူမ်ႇလူမ်ႈ ၵူၼ်းလူင်ဢၼ်ၶဝ်ႈၵႂႃႇၼႂ်းပၢင်ၸုမ်းၵျႃးၽႅၼ်ႉၼၼ်ႉ ဢမ်ႇယွမ်း 50 ၵေႃႉ တေႃႇၼိုင်ႈပွၵ်ႈၶႃႈ။ ဢၼ်ၼႆႉ ဢမ်ႇၸႂ်ႈဝႃႈ ၵဝ်ၶႃႈသႂ်ႇႁၢႆႉပၢႆသီလႄႈ ၵၢဝ်ႇၼႄ ဢမ်ႇၸႂ်ႈၶႃႈ။ ဢမ်ႇၸႂ်ႈၶႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်ၵဝ်ၶႃႈလႆႈလၢတ်ႈၵႂႃႇၸိူဝ်းၼႆႉ ပဵၼ်လွင်ႈတႄႉတင်းပိုၵ်း။ ၵွပ်ႈပိူဝ်ႈဝႃႈ ၵၢၼ်သိုၵ်းဢမ်ႇႁူႉ ၵၢၼ်မိူင်းႁဵတ်းဢမ်ႇမေႃ သမ်ႉထေႃသူပ်းၵႂၢမ်းလဵၼ်ႈလၢႆလၢႆဝႃႈ ႁဵတ်းၵၢၼ်တႃႇၸိူဝ်ႉၸၢတ်ႈ။ ႁဵတ်းၵၢၼ်တႃႇၸိူဝ်ႉၸၢတ်ႈၼႆႉ တေလႆႈပဵၼ်ၶီႈၶႃႈၸုမ်းၸၢဝ်းၶိူဝ်းဢွၼ်ႇၶဝ် မိူၼ်ၸိူင်ႉၼင်ႇၶူဝ်းၶဵဝ်ႁဝ်းၶႃႈၼႆႉၵူၺ်းယဝ်ႉႁိုဝ်။ ပိူင်ပဵၼ်ဢၼ်တီႈၶူဝ်းၶဵဝ်ႁဝ်းၶႃႈႁဵတ်းယူႇၼႂ်းဝၼ်းမိူဝ်ႈၼႆႉ မၼ်းပဵၼ်လွင်ႈဢၼ်တူၵ်းတႅမ်ႇသေ ၸုမ်းသိုၵ်းလုၵ်ႉၽိုၼ်ႉၸၢဝ်းၶိူဝ်းၶဝ်ၵွၼ်ႇၶႃႈဢေႃႈ။ ပေႃးႁဝ်းၶႃႈမႃးထတ်းတူၺ်းတႄႉဝႃႈ ႁဝ်းပဵၼ်ၵူၼ်းၸၢဝ်းၶိူဝ်းယႂ်ႇဝႃႈ ႁဝ်းပဵၼ်တပ်ႉသိုၵ်းဢၼ်ငဝ်ႈၶၢမ်ႇပိုၼ်ႉမိူင်းတႆးဝႃႈ ပေႃးထွမ်ႇတႄႉ ႁၢင်ႈၶႂ်ႈလီထွမ်ႇဝႆႉၶႃႈ။ ၵူၺ်းၵႃႈဝႃႈ ႁဵတ်းသင်လႄႈ ပေႃးမႃးတူၺ်းတၢင်းႁဵတ်းၶဝ်ၼၼ်ႉ ၼႃႇသေ ၵူၼ်းၵိၼ်ၸၢင်ႈ တႅပ်းဢွႆႈပိူၼ်ႈၵွၼ်ႇၶႃႈဢေႃႈ။ ၵူၼ်းၵိၼ်ၸၢင်ႈ တႅပ်းဢွႆႈပိူၼ်ႈ တင်းလႆႈငိုၼ်းၼမ်သေ ဢၼ်ၶဝ်ၵႂႃႇပေႉၵိၼ် ပေႃႈမႄႈပီႈၼွင်ႉၵူၼ်းမိူင်းႁေ ၵႂႃႇႁဵတ်းၸွမ်း ၵႂႃႇႁဵတ်းၸွမ်းၶီႈၶႃႈ လဝ်းပၢၼ်းၶႄႇ ၵျႃးၽႅၼ်ႉၼၼ်ႉၵွၼ်ႇၶႃႈဢေႃႈ။ ပီႈၸၢႆးဝၼ်း ၸွင်ႇႁူႉၶႃႈၼႄႇ။ ပေႃးထၢင်ႇၽိတ်းထၢင်ႇပိူင်ႈ ပေႃးႁၼ်ဝႃႈ ပေႃႈမႄႈပီႈၼွင်ႉၵူၼ်းမိူင်း လဵပ်ႈၸမ်ဢိတ်းၼိုင်ႈ ပေႃးၼႆၸိုင် ၽၢႆႇၼိူဝ်သၢင်ႈလူင်းမႃးၼႆသေ ၵႂႃႇၸွမ်း ႁႄႉၸွမ်းၵႅတ်ႇၸွမ်းၵၢင်ႈ ၽႂ်လၢတ်ႈဢမ်ႇထွမ်ႇ တီႉၺွပ်းၵႂႃႇ ပၼ်တၢမ်ႇၶွၼ်ႉ 30 မႆႉၼႄႇ ဢမ်ႇၼၼ် 50 ၼႄႇၼႆ မၢင်ၵေႃႉ ဢၼ်တီႈၶဝ်ပေႃႉထုပ်ႉၼၼ်ႉ ပေႃးပႆဢမ်ႇလႆႈၵေႃႈမီးၶႃႈဢေႃႈ။ ၵူၺ်းၵႃႈ ဢမ်ႇမီးၽႂ်ႁတ်းလၢတ်ႈၶႃႈလူး ၵူၼ်းမိူင်း။ ၵူၼ်းၼႂ်းၸႄႈဝဵင်းၵေးသီးၼႆႉ ၶႃႈႁဝ်းႁၼ် မီးသွင်ၵေႃႉ ဢၼ်ၶဝ်ပေႃႉလႄႈတမ်ႇ မီးသွင်ၵေႃႉ ဢၼ်ၶဝ်ပေႃႉလႄႈ ပႆႇလႆႈၶိုၼ်းၼၼ်ႉ မီးဝႆႉသွင်ၵေႃႉၶႃႈ။ ၵွပ်ႈပိူဝ်ႈဝႃႈ ၶူဝ်းၶဵဝ်ႁဵတ်းပၼ်ၵၢၼ်ၽလႃႇၼႆ ႁဝ်းၶႃႈၵေႃႈႁူႉယူႇ။ ၵူၺ်းၵႃႈ ၵူၼ်းမိူင်းၵႂႃႇႁႃၽၵ်းယိူဝ်ႈၼၢင်းၶဵဝ် မၼ်းပဵၼ်ပိုၼ်ႉတီႈ ဢၼ်ႁဝ်းၶႃႈ ယၢမ်ႈယူႇသဝ်းၵိၼ်သၢင်ႈမႃးလႄႈ ၸင်ႇလႆႈဢွၵ်ႇၵႂႃႇ။ ၵမ်းၼႆႉ ၸုမ်းသိုၵ်းၶူဝ်းၶဵဝ် သမ်ႉမႃးၵိၼ်ၸၢင်ႈ လဝ်းပၢၼ်းၶႄႇ ၸုမ်းၵျႃးၽႅၼ်ႉသေ ၶိုၼ်းပေႃႉ ပေႃႈမႄႈပီႈၼွင်ႉၵူၼ်းမိူင်း ၼႂ်းပိုၼ်ႉတီႈၼႆႉ ထုၵ်ႇလီပဵၼ်ယူႇၶႃႈႁႃႉ ဢမ်ႇထုၵ်ႇလီပဵၼ်ၶႃႈႁႃႉ။ ဢၼ်ၼႆႉ ၵူၼ်းလူင်ၼႂ်းမုၵ်ႉၸုမ်း SSPP ၶူဝ်းၶဵဝ် ဢမ်ႇႁူႉၸွမ်းႁႃႉၼႆၼၼ်ႉ မၼ်းပဵၼ်ၵႂႃႇဢမ်ႇလႆႈၶႃႈ ႁူႉဢေႃႈ။ ၵူၺ်းၵႃႈ ဢၼ်လႆႈငိုၼ်းမႃးၼႆႉ သင်ဝႃႈႁဵတ်းပဵၼ်မၢၵ်ႇသၢမ်ၵိပ်ႇ တေလႆႈဢဝ်မိူဝ်းမွပ်ႈဢၢပ်ႈပၼ်ၵူၼ်းလူင်ၶဝ်ၼိုင်ႈၵိပ်ႇ ၼႆသေ ၵူၼ်းလူင်ၶဝ်ၵေႃႈ လပ်းႁူလပ်းတႃသေ လပ်းႁူလပ်းတႃ ႁႄႉၵျၢင်ႉဢမ်ႇႁၼ်ႁေ ပၼ်လုၵ်ႈၼွင်ႉတပႄး ဢၢႆႈတိုဝ်ႉ ဢၢႆႈထိုဝ် ဢၢႆႈငိူဝ်ႈငႃႈၸိူဝ်းၼၼ်ႉ ၵႂႃႇႁဵတ်းယူႇႁဵတ်းၼႆတိၵ်းတိၵ်းလႄႈ ဢဝ်တၢင်းၽိတ်းၼၼ်ႉ မႃးပူဝ်ႉသႂ်ႇပေႃႈမႄႈပီႈၼွင်ႉၵူၼ်းမိူင်း ဢဝ်မႃးပူဝ်ႉသႂ်ႇၵူၼ်း ဢၼ်ဢမ်ႇမီးတၢင်းၽိတ်းသင်ၼၼ်ႉတႃႇသေႇ။ ၼႆႉပဵၼ်လွင်ႈတၢင်း ဢၼ်ၼႂ်းၸုမ်းၶူဝ်းၶဵဝ်ႁဵတ်းဝႆႉၼၼ်ႉတႃႇသေႇၶႃႈယဝ်ႉ။ ပဵၼ်ၸိူင်ႉႁိုဝ်ၶႃႈ။ ပဵၼ်ၸိူင်ႉႁိုဝ်ၶႃႈ။ ပေႃးႁဝ်းၶႃႈမႃးထွမ်ႇၸွမ်း ငဝ်းလၢႆးပိူင်ပဵၼ်ၸိူဝ်းၼႆႉ လီယုၵ်ႉယွင်ႈႁႃႉ ဢမ်ႇလီယုၵ်ႉယွင်ႈ၊ လီဢဝ်ၵုင်ႇမုၼ်ႁႃႉ ဢမ်ႇလီဢဝ်ၵုင်ႇမုၼ်ၼႆ ၶိုၼ်းဝူၼ်ႉတူၺ်းၶႃႈၼႃႈ၊ ၶိုၼ်းဝူၼ်ႉတူၺ်းလီ။ ဢၼ်ၼႆႉ ၶႃႈႁဝ်းတေမႃးၵဵပ်းဢဝ်ၶၢဝ်ႇ။ ဢေႃႈ ဢၼ်ၼႆႉမၼ်းမႃးႁိုင်ယဝ်ႉၶႃႈ လူးၼႆႉၼေႃႈ။ ဢၼ်ၼႆႉပၵ်းမုတ်ႉဝႆႉၵူၺ်းၶႃႈၼေႃႈ။ ၼႅတ်ႉၵေႃႈဢမ်ႇႁႅင်းၶႃႈၼေႃႈ ပီႈၼွင်ႉၶႃႈ ဝႃႈပဵၼ်ၸိူင်ႉႁိုဝ်ၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၵဵပ်းဢဝ်ၶၢဝ်ႇငဝ်းလႅင်းႁုၼ်ႈမႂ်ႇ မႃးတေႃႇတႆႇၶႆႈၼႄပီႈၼွင်ႉၶဝ် ထႅင်ႈဢိတ်းၼိုင်ႈၶႃႈၼေႃႈ၊ ထႅင်ႈပွတ်းဢွၼ်ႇတွၼ်ႈၼိုင်ႈၶႃႈၼႃႈ။ ဢၼ်ၼႆႉၵေႃႈ သိုၵ်းမၢၼ်ႈထႅမ်ႁႅင်းသိုၵ်းၶဝ်ႈၼႂ်းၸႄႈဝဵင်းမိူင်းမိတ်ႈ ၼပ်ႉႁူဝ်ပၢင်ႇ။ ဝၼ်းထီႉ 3 5 လိူၼ် ပီ 2026 သိူဝ်ထိူၼ်ႇ သၢႆၵႃးၶွင်ႇသီႇသိုၵ်းမၢၼ်ႈ 20 လမ်းပၢႆ တေႃႉထႅမ်ႁႅင်းသိုၵ်းၶဝ် ဢဝ်ၶဝ်ၶဝ်ႈဢဝ်တီႈယူႇၼႂ်းၸႄႈဝဵင်းမိူင်းမိတ်ႈ ၸိုင်ႈတႆးပွတ်းႁွင်ႇ ၸိုင်ႈတႆးပွတ်းႁွင်ႇ ၸိုင်ႈတႆးပွတ်းႁွင်ႇ။ ၸိုင်ႈတႆးပွတ်းႁွင်ႇ လႅင်ႈၶၢဝ်ႇသိုၵ်းၼႂ်းၸိုင်ႈတႆးပွတ်းႁွင်ႇ ဢွၵ်ႇဝႆႉၼင်ႇၼႆ။ မိူဝ်ႈၼႂ်းဝၼ်းထီႉ 29 လိူၼ်ဢေႇပရႄႇ ဝၼ်းၼၼ်ႉ ၼၼ်ႉ ၶွင်ႇသီႇသိုၵ်းမၢၼ်ႈ ဢဝ်ၵႃး 20 လမ်းပၢႆ တေႃႉဢဝ်ဢဵၼ်ႁႅင်းသိုၵ်း ၶိူင်ႈၵွင်ႈၵၢင်ႇၶဝ် လၢမ်းၶၢတ်ႈဝႆႉ ႁႅင်းၵူၼ်းသိုၵ်းၶဝ် ဢၼ်တေႃႇ ၶဝ်ႈၵႂႃႇၼႂ်းၸႄႈဝဵင်းမိူင်းမိတ်ႈၼႆႉ ဢမ်ႇယွမ်းမွၵ်ႈ 500 ပၢႆသေၼႆယဝ်ႉ။ လႅင်ႈၶၢဝ်ႇသိုၵ်းဢၼ်လၢတ်ႈဝႃႈ လႆႈၶၢဝ်ႇဝႃႈ ၶဝ်လုၵ်ႉတၢင်းပၢင်ဢူးလူင်သေ မႃးထႅမ်ႁႅင်းသိုၵ်းတီႈမိူင်းမိတ်ႈၼႆႉဢေႃႈ။ လၢမ်းၶၢတ်ႈဝႆႉဝႃႈ ၶဝ်တေသိုပ်ႇထူဝ်းသိုၵ်းၵႂႃႇတၢင်း မၢၼ်ႈပဵင်း။ လႆႈၶၢဝ်ႇဝႃႈ ဢၼ်မႃးထႅမ်ႁႅင်းသိုၵ်းၼႆႉ ပဵၼ်မိၵ်ႈမၢႆၽၢႆႇတႂ်ႈငဝ်ႈငုၼ်း တိူင်းသိုၵ်းသၢမ်ၸဵင်ႇၶမ်းၼႆဢေႃႈ လၢတ်ႈၼႄၼင်ႇၼႆ။ ယွၼ်ႉၶွင်ႇသီႇသိုၵ်းမၢၼ်ႈၶဝ် မႃးထႅမ်ႁႅင်းသိုၵ်း တီႈၼႂ်းၸႄႈဝဵင်းမိူင်းမိတ်ႈထႅင်ႈလႄႈ ၸၢင်ႈတေႁဵတ်းႁႂ်ႈပၢင်တိုၵ်း တီႈလႅၼ်လိၼ်မိူင်းတႆးပွတ်းႁွင်ႇလႄႈ တိူင်းမၼ်းတလေး ႁၢဝ်ႈႁႅင်းမႃးၼႆယူႇယဝ်ႉ။ ၶွင်ႇသီႇသိုၵ်းမၢၼ်ႈ ၶိုၼ်းၵုမ်းၵမ်လႆႈ ၸႄႈဝဵင်းမိူင်းမိတ်ႈ ၸိုင်ႈတႆးပွတ်းႁွင်ႇသေ ဢၼ်ပဵၼ်ဝဵင်းမၢၼ်ႈပဵင်းၼၼ်ႉ သမ်ႉပဵၼ်တပ်ႉသိုၵ်း သဝ်ၶေႃၶၢင် KIA လႄႈ တပ်ႉသိုၵ်းလုၵ်ႉၽိုၼ်ႉၶဝ် ႁူမ်ႈၵၼ်ၵုမ်းၵမ်ဝႆႉၼႆယူႇယဝ်ႉ။ ၼွၵ်ႈသေၼႆႉ တီႈၸႄႈဝဵင်းလႃႈသဵဝ်ႈ လႄႈ ၸႄႈဝဵင်းမူႇၸေႊ ၸိုင်ႈတႆးပွတ်းႁွင်ႇၼၼ်ႉၵေႃႈ တီႈၼႂ်းလိူၼ်ဢေႇပ မႃးၼႆႉ ၶွင်ႇသီႇသိုၵ်းမၢၼ်ႈၶဝ် ၽိူမ်ႉထႅမ်ဢဵၼ်ႁႅင်းသိုၵ်းၶဝ်ႈမႃး ထႅင်ႈတင်းၼမ်တင်းလၢႆၼႆယူႇယဝ်ႉ။ ငဝ်းလႅင်းႁုၼ်ႈမႂ်ႇ တႅမ်ႈတၢင်ႇဝႆႉ မိူဝ်ႈၼႂ်းဝၼ်းထီႉ 3 5 လိူၼ် ပီ 2026။ ဢၼ်ၼႆႉၵေႃႈ ပဵၼ်လွင်ႈတၢင်းဢၼ် ႁဝ်းၶႃႈ ပေႃႈမႄႈပီႈၼွင်ႉ ၸွမ်းထွမ်ႇၶၢဝ်ႇငၢဝ်း ဢၼ်တီႈမီးဝႆႉလႄႈ ဢမ်ႇၶိုတ်းတၼ်းလႆႈၼၼ်ႉ တေႁဵတ်းၸိူင်ႉႁိုဝ် တေႁဵတ်းၸွမ်းၼင်ႇပိူင်ပဵၼ်ၸိူင်ႉႁိုဝ် ဢၼ်ဝႃႈၼၼ်ႉ လီလႆႈဝူၼ်ႉ လီလႆႈၶုၵ်းၶူၼ်ႉ မူၼ်ႉမႄးတႄႉတႄႉဝႃႈၶႃႈ။ ၵွပ်ႈပိူဝ်ႈဝႃႈ ပိူင်ပဵၼ်ၸိူဝ်းၼႆႉ မၼ်းပဵၼ်ပိူင်ပဵၼ်ဢၼ်တီႈဝႃႈ ႁဝ်းၶႃႈဢမ်ႇႁူႉၵၢၼ်မိူင်း ႁဝ်းၶႃႈသမ်ႉယိပ်းၵွင်ႈသေဝႃႈ ႁဵတ်းၵၢၼ်ၸိူဝ်ႉၸၢတ်ႈ။ ၵူၺ်းၵႃႈ ပေႃးလၢတ်ႈၼမ်ၵေႃႈ သမ်ႉတေၶႂ်ႈထိုဝ်ၶေႃးၵၼ်တိၵ်းတိၵ်း။ မၼ်းပဵၼ်ၸိူင်ႉၼႆလႄႈ မၼ်းပဵၼ်ၸိူင်ႉၼႆလႄႈ တႆးႁဝ်းၶႃႈ တေၽွမ်ႉၵၼ် တေႁူမ်ႈၵၼ် တေယိပ်းမိုဝ်းၵၼ်သေ ႁဵတ်းၵႂႃႇၼၼ်ႉ မၼ်းထိူင်းတႄႉတႄႉၶႃႈ။ ဢၼ်ထိူင်းၼၼ်ႉ ပဵၼ်ၽႂ်လႃႇၼႆ ဢမ်ႇၸႂ်ႈသိုၵ်းတႆးပွတ်းၸၢၼ်း ပဵၼ်သိုၵ်းၵိၼ်ၸၢင်ႈပွတ်းႁွင်ႇၶဝ်။ သိုၵ်းၵိၼ်ၸၢင်ႈ ဢၼ်ဝႃႈၼႆႉ မၼ်းပဵၼ်ၸိူင်ႉႁိုဝ်ၶႃႈ။ သိုၵ်းၵိၼ်ၸၢင်ႈၼႆႉ မၼ်းႁဵတ်းၵၢၼ်တႃႇပိူၼ်ႈၵူၺ်း မၼ်းႁဵတ်းၵၢၼ်တႃႇႁဝ်းၶႃႈၼႃႇ။ မၼ်းႁဵတ်းၵၢၼ်တႃႇလဝ်ႈပၢၼ်ႇၶဝ်ၵူၺ်း မၼ်းဢမ်ႇႁဵတ်းၵၢၼ်တႃႇၸိူဝ်ႉၸၢတ်ႈႁဝ်း။ ၵွပ်ႈပိူဝ်ႈၼၼ်လႄႈ ႁဝ်းတေဝႃႈ ပဵၼ်ၵၢၼ်ဢၼ်တီႈမၼ်းဝႃႈ ႁဵတ်းၵၢၼ်သင်ၵေႃႈယဝ်ႉ ပေႃးႁဝ်းဢမ်ႇဢဝ်ၵူၼ်းမိူင်းဝႃႈ မၼ်းတိုၼ်းမီးတၢင်းတႃႇတေဢွင်ႇပေႉ။ ႁဝ်းၶႃႈတူၺ်းမိူင်းတႆးပွတ်းႁွင်ႇၼႆႉၵေႃႈႁူႉၶႃႈၼႃႇ။ ႁဝ်းၶႃႈတူၺ်းမိူင်းတႆးပွတ်းႁွင်ႇၼႆႉၵေႃႈႁူႉယဝ်ႉ။ ၵွပ်ႈသင်လႄႈႁူႉလႃႇၼႆ ႁဝ်းဢမ်ႇလူဝ်ႇလႆႈ ႁဝ်းဢမ်ႇလူဝ်ႇလႆႈၸီႉၼႄယဝ်ႉ သဵၼ်ႈတၢင်းၵၢၼ်မိူင်း ဢၼ်ဝႅၵ်ႇၵွင်ႈမႃး ႁူဝ်ပေႃးႁွၵ်ႇပေႃးသႃး တိုၵ်ႉတေႁႂ်ႈၵူၼ်းဢွၵ်ႇၶၢဝ်ႇလၢႆႉသူတ်းဝႃႈ မႃးလႃႇသူယူႇတိၵ်းတိၵ်းၼႆ သူဢမ်ႇဢၢႆၵေႃႈ ပိူၼ်ႈၶႂ်ႈဢၢႆၶႃႈ ၼႂ်းဝၼ်းမိူဝ်ႈၼႆႉၼႃႇ။ သူဢမ်ႇဢၢႆၵေႃႈ ပိူၼ်ႈၶႂ်ႈဢၢႆၶႃႈ ၼႂ်းဝၼ်းမိူဝ်ႈၼႆႉ။ လွၵ်းလၢႆးၵၢၼ်ႁဵတ်းၵူၼ်းငိူဝ်ႈ လွၵ်းလၢႆးၵၢၼ်ႁဵတ်းၵူၼ်းဢိုၼ်ႇဢိုၼ်ႇၼၼ်ႉ ပဵၼ်ၸိူင်ႉႁိုဝ်ၶႃႈ ၼႃႇ ပဵၼ်ၸိူင်ႉႁိုဝ်။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈႁဝ်းၶႃႈဢွၵ်ႇမႃးလၢတ်ႈၼႆႉ ဢမ်ႇၸႂ်ႈဝႃႈ ၸင်းလႄႈဢွၵ်ႇမႃးလၢတ်ႈၶႃႈလူး၊ ပဵၼ်ၸွမ်းၼင်ႇပိူင်ပဵၼ်ဢၼ်မီးတႄႉ လၢတ်ႈတႄႉၼၼ်ႉၵူၺ်းၶႃႈၼႃႇ။ မၼ်းပဵၼ်ၸိူင်ႉၼႆၶႃႈ။ ၼႂ်းဝၼ်းမိူဝ်ႈၼႆႉၵေႃႈ ဢဝ်ၶႃႈယၢမ်းပွတ်းပွတ်းၼႆႉ ႁႂ်ႈမႃးတေႃႇတႆႇၶႆႈၼႄပီႈၼွင်ႉၶဝ်ၵႂႃႇ။ ၼႅတ်ႉဢမ်ႇပေႃးလီလႄႈ ၼႅတ်ႉဢမ်ႇပေႃးႁႅမ် လၢတ်ႈၶၢဝ်ႇၵေႃႈ မၼ်းၶႂ်ႈၵၢင်ႈၵၢင်ႈၵႃႈၵႃႈဢီႈၶႃႈၼေႃႈ။ ယွၼ်းၼွမ်းယႂ်ႇယႂ်ႇၼမ်ၼမ်ၶႃႈ။ ယိၼ်းၸူမ်းၼႂ်းမႂ်ႇသုင်ၵူႈၵေႃႉၶႃႈ။